လုၵ်ႈၸၢႆးၸဝ်ႈသုတ်ႉထေႃးတၼ ၼေႃႇတႅၼ်းၶိူဝ်းၸၢဝ်းၶိူဝ်းသၵ်ႉၵျႃႉ ၸဝ်ႈၸၢႆးသိတ်ႉထတ်ႉထၵေႃးတမ။ ဢိူဝ်ႈ ၸဝ်ႈၸၢႆးဝႃႈၼၼ်ၼႆႉ။ ၵမ်းၼႆႉ ၸဝ်ႈလၢတ်ႈလူး ၽႂ်ဢႃႈ ၶႂ်ႈမီးတၢင်းႁူႉၼမ်လိူဝ်သေၽႂ်ၼႆႉ။ ဢႃႈၼေႃႈ။ ၸဝ်ႈၸၢႆးဝႃႈၼၼ်။ ထိုင်ၶၢဝ်းယၢမ်းဢွၵ်ႇႁႃတူင်းၵိၼ်ယဝ်ႉ ၸိူဝ်းသူၵႂႃႇလႃႈ။ ဢမ်ႇလီယုမ်ႇသေဢိတ်းႁေ လုၵ်ႈၸၢႆးၶုၼ်ႁေႃၶမ်း မႃးႁဵတ်းၵူၼ်းယွၼ်းဝႃႈၼႆ။ ဢၼ်လၢၵ်ႇလၢႆးတႄႉ မၼ်းဢမ်ႇသမ်ႇမႅၼ်ႈသေဢိတ်းဢေႈ။ ဢမ်ႇမိူၼ်မၢင်ၵေႃႉၼေႃႈ။ ၼေႃႈ။ ၼၼ်ႉယဝ်ႉဝႃႈ။ မၼ်းပဵၼ်ၸဝ်ႈသိတ်ႉထတ်ႉထၵေႃးတမ ၵေႃႉဢၼ်ၸဝ်ႈဢသိတမုၼိ ယၢမ်ႈတွၵ်ႇပေႇတၢင်ႇဝႆႉ။ သိတ်ႉထတ်ႉထ ၵေႃႉဢၼ်ထုၵ်ႇတွၵ်ႇဝႆႉဝႃႈ တေဢွၼ်ဢဝ်ဝေႇၼေႇယသတ်ႉတဝႃႇ ၵႂႃႇထူပ်းလွင်ႈၵတ်းယဵၼ်တီႈၼႂ်းၸႂ် ႁဵတ်းႁႂ်ႈတၢင်းတုၵ်ႉၶ ဝွတ်ႈဝွတ်ႈဝၢႆးႁၢႆ။ သိတ်ႉထတ်ႉထ ၵေႃႉဢၼ်တေပဵၼ်ၽူႈယိင်ႈယႂ်ႇသုင်သုတ်း မၼ်းသမ်ႉ မၼ်းမႃးယွၼ်းပဵၼ်တပႄးၵဝ်လႃႇၼႆ။ ၶႃႈဢမ်ႇႁူႉတႄႉတႄႉဢေႃႈ ဝႃႈတူဝ်ၶႃႈၼႆႉ တေၵိုင်ႇထုၵ်ႇယူႇႁႃႉၼႆ။ တိုၵ်ႉတႃႇၸဝ်ႈၸၢႆးလႆႈ လႆႈမႃးၼင်ႈသမႃႇထိ ၵတ်းၵတ်းယဵၼ်ယဵၼ်ယူႇတီႈၼႆႈ ၵဝ်လႆႈယဵၼ်းပဵၼ်ၵူၼ်းၸႂ်ႉငဝ်ႈၼႃႇၼႆ။ မၼ်းတေမီးမဵတ်ႉတႃႇၵႃႈႁိုဝ်ၼႆ။ ဢိူဝ်ႈ။ ၵၼ်ႇတေႃးၼႃႇတႆးၵေႃႉ ႁဝ်းၵၢၼ်ႉဢဝ်ၶဝ်ႈမႃးပၼ်သူ တူၺ်းလူး ၶဝ်ႈသမ်ႉတူၵ်းပႅတ်ႈႁေ။ ၶႃႈၼႆႉတႄႉ ၵၢမ်ႇႁၢႆႉပေႇၸႂ် ႁဝ်းလႆႈၶၢမ်ႇၵႂႃႇယွၼ်းမႃးလဵင်ႉသူ ပိူဝ်ႈႁႂ်ႈသူလႆႈၼင်ႈသမႃႇထိလီလီ တူၺ်းလူးၵမ်းၼႆႉ ဢိုပ်းဢဝ်ၼႃႇၵဝ်ၵမ်းၼႆႉ။ ဢိူဝ်ႈ။